မႂ်ႇသုင်ၶႃႈ ၾၢင်ႉသတိ လွင်ႈၵိၼ်မူပိင်ႈ မူယၢင်ႈ မူၵထႃႉ ၽွင်းၶိင်ႇၶၢဝ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၶႃႈၼေႃႈ။ ဢိင်ၼိူဝ်ၵိၼ်မူဢမ်ႇသုၵ်းဢမ်ႇလိပ်းသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 13 ၵေႃႉယဝ်ႉဝႃႈၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီ တီႈၸႄႈတွၼ်ႈ ၼၶွၼ်ရၢတ်ႉၸသီႇမႃးၶႃႈ လႆႈမႃးပိုၼ်ၽၢဝ်ႇလၢတ်ႈဝႃႈ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 1 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ မီးၵူၼ်းပဵၼ်တၢင်းပဵၼ်ၶႆႈႁူဝ်လပ်းယဝ်ႉ 93 ၵေႃႉ ဢၼ်လူႉသဵင်ႈသၢႆၸႂ်ၵႂႃႇမီး 13 ၵေႃႉယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ၶိင်ႇၶၢဝ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼႆႉ ၵိၼ်မူ တေလႆႈၵိၼ်မူဢၼ်သုၵ်းမၼ်းၼႆၶႃႈဢေႃႈ။ ယွၼ်ႉပိူဝ်ႈသင်ဝႃႈႁဝ်းၶႃႈဝႆႉမဝ်မၢင် ၵိၼ်ဢၼ်သုၵ်းဢၼ်လိပ်း ဢမ်ႇပႆႇပေႃးသုၵ်းႁေ ၵိၼ်ႁေၼႆ ဢမ်ႇသၢင်ႇထုၵ်ႇၵေႃႈ တေၸၢင်ႈၸပ်းၸိူဝ်ႉမႅင်းတၢင်းပဵၼ်ၵႂႃႇ လူၺ်ႈတီႈဢမ်ႇႁူႉတူဝ်ၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ယႃႇပေၵိၼ်ၼိူဝ်ႉမူ လိူတ်ႈမူ ၶိူင်ႈၼႂ်း ဢၼ်လိပ်းမၼ်း ဢမ်ႇၼၼ်ၵေႃႈ ဢၼ်သုၵ်းသုၵ်းလိပ်းလိပ်းၼႆၶႃႈ။ ၶေႃႈထီႉသွင် ႁႂ်ႈပီႈၼွင်ႉၶႃႈ ၸႅၵ်ႇၶႃႈၼေႃႈ မိူၼ်ၸိူင်ႉၼင်ႇၶဵင်ႇၶႃႈ ၶဵင်ႇဢၼ်ဝႆႉသွႆးၼိူဝ်ႉလိပ်း လႄႈ ၶဵင်ႇဢၼ်ဢဝ်ဝႆႉသွႆးၼိူဝ်ႉသုၵ်းဝၢႆးသေ ယၢင်ႈသုၵ်းယဝ်ႉၼၼ်ႉၼႆၶႃႈဢေႃႈ။ ယႃႇပေၸႂ်ႉၶဵင်ႇဢၼ်လဵဝ်ၵၼ်ၼႆၶႃႈ။ ထီႉသၢမ်ၼႆ လိူၵ်ႈသိုဝ်ႉၼိူဝ်ႉမူတီႈသႅင်ႇလၢၼ်ႉ တီႈဢၼ်မီးလွင်ႈႁပ်ႉႁွင်း တီႈဢၼ်ယုမ်ႇယမ်တမ်းၸႂ်လႆႈၼႆၶႃႈ။ ထီႉသီႇ သင်ၸိူဝ်ႉၼင်ႇဝႃႈၵိၼ်မူၵထႃႉ မူပိင်ႈ မူယၢင်ႈ ပေႃးဝႃႈၼႆၸိုင် ႁႂ်ႈပီႈၼွင်ႉၶႃႈၼၼ်ႉ ၸႅၵ်ႇမႆႉထူဝ်ႇၼႆၶႃႈၼႃႇ မႆႉထူဝ်ႇဢၼ်ၺၢပ်ႈသႂ်ႇသူပ်းၼႆႉဢၼ်ၼိုင်ႈ ဢၼ်ပီႈၼွင်ႉႁဝ်းၶႃႈ ၺၢပ်ႈၼိူဝ်ႉလိပ်းႁေၵေႃႈ ယၢင်ႈၾႆးၼၼ်ႉ ႁႂ်ႈပဵၼ်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ တေၸႂ်ႉၵိမ်းၺၢပ်ႈဢဝ်ၶႃႈၼႃႇ ဢၼ်ၺၢပ်ႈၼိူဝ်ႉလိပ်းႁေၵေႃႈ မႃးပိင်ႈမႃးယၢင်ႈၼၼ်ႉႁဵတ်းၼႆၶႃႈဢေႃႈ။ ပေႃးဝႃႈၸႂ်ႉမႆႉထူဝ်ႇဢၼ်လဵဝ်ၵၼ် ပေႃးဝႃႈၼႆၸိုင်ၼႆ ဢမ်ႇသၢင်ႇထုၵ်ႇ ပီႈၼွင်ႉၶႃႈ ၸၢင်ႈလႆႈႁပ်ႉၸိူဝ်ႉမႅင်း ဢၼ်လုၵ်ႉမႃးတီႈၼိူဝ်ႉလိပ်းၼၼ်ႉ ၶဝ်ႈၵႂႃႇတီႈၼႂ်းတူဝ် လူၺ်ႈတီႈဢမ်ႇႁူႉတူဝ်ၼႆၶႃႈဢေႃႈ။ ႁႂ်ႈလွတ်ႈၽေးလိူဝ်သေပိူၼ်ႈတႄႉၵေႃႈ ၸႅၵ်ႇၽႄဝႆႉမႆႉထူဝ်ႇဢၼ်ငိပ်ႈဢၼ်လိပ်းလႄႈဢၼ်သုၵ်းၼႆႉ လီလိူဝ်သေပိူၼ်ႈၼႆၶႃႈ။ ၶေႃႈထီႉႁႃႈၶႃႈ တွၼ်ႈတႃႇၵူၼ်းတီႈဢၼ်ၵႆႉၵႆႉသွႆးၼိူဝ်ႉမူ ဢမ်ႇၼၼ်ၵေႃႈ ၵူၼ်းၶၢႆၼိူဝ်ႉမူ ဝႃႈသင်ဝႃႈၸိူင်ႉၼႆၼႆႉ ပေႃးဝႃႈႁဵတ်းၵၢၼ်ငၢၼ်းယဝ်ႉယဝ်ႉၼႆၸိုင် ႁႂ်ႈလႆႈႁိပ်ႈၼႅတ်ႈဢၢပ်ႇၼမ်ႉၵမ်းလဵဝ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ယုမ်ႇယမ်ဝႃႈ ၶမ်ႈၼႆႉ လၢႆလၢႆၵေႃႉၵေႃႈ တေၵိၼ်ၵျေႃႇလွၵ်ႇၵေႃႉၵၼ်ၼႆၶႃႈၼေႃႈ။ ယုမ်ႇယမ်ဝႃႈ တၼ်းၶိုတ်းယူႇၶႃႈၼႃႇ။ ၽူႈလႂ်ၽႂ်တီႈႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉႁဝ်းယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ႁဝ်းၶႃႈ ၵျေႃႇၵျေႃႇမူၼ်းမူၼ်း ၵိၼ်ဝၢၼ်ဝၢၼ်လႆႈ လူၺ်ႈတီႈဢမ်ႇလႆႈမႆႈၸႂ်သင်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ တိုဝ်းၵမ်ႁဵတ်းၸွမ်းၼင်ႇပိူင်ပၢႆးယူႇလီ မိူဝ်ႈၽွင်းတီႈဝႃႈႁဝ်းၶႃႈ ဢမ်ႇပႆႇပဵၼ်သင်ၼႆ ႁဝ်းၶႃႈၵႅတ်ႇၵင်ႈ ႁဝ်းၶႃႈႁႄႉၵင်ႈလႆႈၶႃႈၼေႃႈ။ ပေႃးဝႃႈပဵၼ်မႃး ၸပ်းၸိူဝ်ႉမႅင်းမႃးယဝ်ႉၼႆတႄႉၵေႃႈ သမ်ႉတေလႆႈၵႂႃႇႁူင်းယႃ သမ်ႉတေလႆႈၵိၼ်ယႃၼႆၶႃႈၼေႃႈ။ မၼ်းသုၵ်ႉသၵ်ႉသဵင်ၶၢဝ်းယၢမ်းဝႃႈၸိူင်ႉၼႆၶႃႈၼႃႇ။ ယွၼ်းႁႂ်ႈၵူႈၵေႃႉယူႇလီလႄႈ မီးတၢင်းသိူဝ်းၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။